မႂ်ႇသုင်ၶႃႈ ပေႃႈမႄႈပီႈၼွင်ႉ ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉ ဢဝ်တၢင်းႁူႉလီလီ ဢဝ်ဢၼ်ၶႅမ်ႉၶႅမ်ႉလိူဝ်ပိူၼ်ႈ ဢၼ်ပဵၼ်ၵႂၢမ်းလပ်ႉသုတ်းယွတ်ႈ မႃးလၢတ်ႈၼႄ ပေႃႈမႄႈပီႈၼွင်ႉၶဝ်။ ဢၼ်ၶႅမ်ႉလိူဝ်ပိူၼ်ႈၶႃႈၼႆႉ ဢၼ်ၶႅမ်ႉလိူဝ်ပိူၼ်ႈ ဢၼ်မီးငိုၼ်းတႄႉတႄႉ မီးငိုၼ်းတႄႉတႄႉၵမ်းလဵဝ်ၶႃႈ ၼႃႈ။ ပွင်ႇလႆႈ 08 ၼႆလႄႈ ၶႅၼ်းႁႃတီႈဝႃႈမီးဢဝ်ၼႆႉ ၼႃႈ။ 089 086 ပေႃးၼႆ ႁႃတီႈဝႃႈမီးၶႃႈၼႆႉ။ ပွင်ႇလႆႈၼႃႈ ပေႃးႁႃလႆႈ 089 086 ပွင်ႇႁႃလႆႈတႄႉ ႁႃတီႈဝႃႈမီး လီတႄႉတႄႉ။ တင်ႈတႄႇၶႃႈ ဢွၵ်ႇလၢႆးၵၢၼ်မႃးၼႆႉ ၶႃႈၵေႃႈၵဵပ်းဢဝ်လီမႃးလၢတ်ႈ ပေႃႈမႄႈပီႈၼွင်ႉၶဝ်တင်းၼမ်။ ၵူၺ်းၵႃႈ မိူဝ်ႈၼႆႉတႄႉ ပဵၼ်ဝၼ်းဢၼ်ၶႅမ်ႉလိူဝ်ပိူၼ်ႈဢႃႈ၊ ပဵၼ်ဝၼ်းဢၼ်ၼဵတ်းလိူဝ်ပိူၼ်ႈဢႃႈၼႃႈ၊ ဢၼ်ၼဵတ်းလိူဝ်ပိူၼ်ႈ။ ၵေႃႈသိုဝ်ႉႁႂ်ႈလႆႈၶႃႈ၊ ပေႃးသိုဝ်ႉလႆႈတႄႉ ႁၼ်ဢၵျူဝ်းၵူႈၵေႃႉၶႃႈၼႆႉ၊ ႁၼ်ဢၵျူဝ်းၵူႈၵေႃႉၶႃႈ။ ၶႂ်ႈဝႃႈတႄႉ မီးငိုၼ်းၼမ်ၵူႈၵေႃႉ ၼႃႈ၊ မီးငိုၼ်းၼမ်ၵူႈၵေႃႉ။ ဢၼ်တႄႉတႄႉၶႃႈၼႆႉ ဢမႃႇၶၢမ်ႇၵေႃႈလႆႈၼႃႈ၊ ဢမႃႇၶၢမ်ႇၵေႃႈလႆႈ၊ ဢမႃႇၶၢမ်ႇပၼ်သူၸဝ်ႈၼၼ်ႉၵေႃႈၼႃႈ၊ ဢမႃႇၶၢမ်ႇပၼ်သူၸဝ်ႈ လပ်ႉလွင်းပၼ်သူၸဝ်ႈ ၼႃႈ။ ႁဵတ်းသင်ဢႃႈ မၼ်းႁႃယၢပ်ႇၼႃႇႁႃႉၼႆႉ ႁႃယၢပ်ႇဢိူဝ်ႈ၊ ႁႃယၢပ်ႇထူၼ်ႈဢဝ်ၸိူင်ႉၼႆၼႆႉ ႁႃယၢပ်ႇထူၼ်ႈဢဝ်။ မီးပီႈၼွင်ႉမႃးသင်ႇၶႃႈ ပိူၼ်ႈၶႂ်ႈလႆႈလၢႆၵေႃႉ ၶႃႈၵေႃႈႁႃပၼ် ႁႃယၢပ်ႇဢႃႈ ႁႃယၢပ်ႇဢႃႈ ႁႂ်ႈမၼ်းပေႃးလႆႈၼႆႉ ၶႅမ်ႉၶႅမ်ႉၼႆႉၼႃႈ။ ငဝ်းၵေႃႈ ႁႂ်ႈပဵၼ် 63၊ ပၢႆႁႂ်ႈပဵၼ် 159 ၼႃႈ ၼႃႈ။ ငဝ်းပဵၼ် 63 ပၢႆ 159။ ဢၼ်ၼႆႉ ပိူၼ်ႈဝႃႈ လီတႄႉတႄႉၼႆႉ လီသုတ်းယွတ်ႈဢႃႈ။ လီတႄႉတႄႉၼၼ်ႉၵႃႈ ၵႂၢမ်းတႆးဝႃႈ လီတႄႉတႄႉၼၼ်ႉၵႃႈၼႃႈ၊ လီတႄႉလီဝႃႈ။ ပေႃးသုတ်းယွတ်ႈၼႆႉ ပဵၼ်ၵႂၢမ်းထႆးဢေႃႈၼႃႈ။ လီလိူဝ်ၼႆႉတႄႉ ဢမ်ႇၸၢင်ႈႁႃလႄႈၵႂႃႇၼေႃႈ။ လီတႄႉတႄႉၼႆႉၼႃႈ။ ပွင်ႇလႆႈ 089 ပေႃးၼႆၼႃႈ၊ 089 63 ယဝ်ႉၵေႃႈ ...159 ပေႃးၼႆ ပဵၼ်သထေး။ သမ်ႉပေႃးဝႃႈ ပဵၼ်သထေးၵေႃႈ ၵူၼ်းၵေႃႉၼၼ်ႉၼႆႉ မၼ်းတုၵ်ႉၶၶႃႈ၊ မၼ်းတုၵ်ႉၶ၊ မၼ်းတိုၼ်းတုၵ်ႉၶဝႃႈ။ ၸႂ်ႉသွင်ဢၼ်ၼႆႉၼႃႈ၊ ပေႃးၸႂ်ႉသွင်ဢၼ်ၼႆႉၵေႃႈ မၼ်းလူဝ်ႇဝႃႈႁိုဝ်ဝႃႈ။ ဢၼ်တၢင်းၼိူဝ်ပဵၼ် 63 159၊ ဢၼ်တၢင်းတႂ်ႈပဵၼ် 65 159။ ႁဵတ်းၼႆၵူၺ်း။ ပေႃးပဵၼ်ၽူဝ်မေးၵၼ်ၵေႃႈ ၽူဝ်ၸႂ်ႉဢၼ် မေးၸႂ်ႉဢၼ် ႁဵတ်းၼႆလႄႈ ၼႃႈ။ ၽူဝ်ၸႂ်ႉဢၼ် မေးၸႂ်ႉဢၼ်။ ၼႃႈႁိူၼ်းသူၼႆႉ တိုၼ်းပဵၼ်ၵူၼ်းမီးၵမ်းလဵဝ်၊ တိုၼ်းပဵၼ်ၵူၼ်းမီးငိုၼ်း၊ ဢမ်ႇလၢတ်ႈၵႂႃႇတၢင်းလႂ် ပေႃးမီးၸိူင်ႉၼႆတႄႉ ၽူဝ်ၵေႃႈႁႂ်ႈမီးဢၼ် မေးၵေႃႈႁႂ်ႈမီးဢၼ်၊ မီးၵေႃႉၼၼ်ႉၵေႃႈပေႃး ၽႂ်ၸႂ်ႉဢၼ်လႂ်ၵေႃႈလႆႈယူႇ ၼႃႈ၊ ၽႂ်ၸႂ်ႉဢၼ်လႂ်ၵေႃႈလႆႈ။ 089 63 ...159 ၼႆၼႃႈ။ ၵွင်ႈ 089 65 ...159 ပေႃးၼႆ။ ဢလူဝ်းလူဝ်းဢိူၺ်း မိူင်းၵူၼ်းၼႆႉ သူႁဵတ်းၵဵဝ်ႇၵႃႈႁိုဝ် ႁဵတ်းၵဵဝ်ႇၵႃႈႁိုဝ် မိူင်းၵူၼ်းၼႆႉ။ ပိူၼ်ႈဝႃႈ 63 ၼႆႉၼႃႈ တၢင်းႁၵ်ႉလီ ငိုၼ်းလီ တၢင်းႁၵ်ႉ ဢမ်ႇမီးဝၼ်းသဵင်ႈသုတ်းလႆႈဝႃႈ 63 ၼႆႉၼႃႈ။ ၵမ်းၼႆႉ 159 ၼႆႉသမ်ႉ ပဵၼ်ၵူၼ်းလၵ်းလႅမ် ပဵၼ်ၵူၼ်းမီးပိၺ်ႇၺႃႇ ၼႃႈ၊ ပိူၼ်ႈႁွင်ႉပိၺ်ႇၺႃႇ ပဵၼ်ၵူၼ်းမီးပိၺ်ႇၺႃႇ ပဵၼ်ၵူၼ်းမီးတၢင်းႁူႉ။ 159 ၼႆႉ ပေႃးဢဝ်ဢၼ်ပိူၼ်ႈလၢတ်ႈ ယေႃႈယေႃႈၵေႃႈဝႃႈ မီးပႃႇရမီႇ မီးဢမ်းၼၢတ်ႈ ပိူၼ်ႈဝႃႈၼၼ်ၼႃႇ၊ ပဵၼ်ၵူၼ်းမီးပႃႇရမီႇ ပဵၼ်ၵူၼ်းမီးဢမ်းၼၢတ်ႈ။ ၵမ်းၼႆႉ ၵမ်းထႅင်ႈ ဢၼ်တၢင်းတႂ်ႈပဵၼ် 65 ၼေႃႈ၊ 089 65 ပေႃးၼႆၼႃႇ၊ ၸုတ်ႇ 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 159 ပေႃးၼႆ ႁႃၶႃႈလႃႈ။ ပေႃးသူႁႃလႆႈၼႆ ပေႃးသူႁႃလႆႈၼႆ ၽူဝ်ၸႂ်ႉဢၼ် မေးၸႂ်ႉဢၼ်ၼႆႉ ပဵၼ်ၵူၼ်းမီးၵူႈၵေႃႉၶႃႈ၊ မီးငိုၼ်းၼေႃႈ၊ ပဵၼ်ၵူၼ်းမီးငိုၼ်းၼမ်ၵူႈၵေႃႉၶႃႈၼႆႉ။ ဢၼ်ၼႆႉပဵၼ်ဢၼ်ႁႃယၢပ်ႇလိူဝ်ပိူၼ်ႈ။ ပေႃႈမႄႈပီႈၼွင်ႉၶဝ် ၶႂ်ႈလႆႈၼမ်ၼႃႇ သင်ႇမႃးၼမ်ၵျႃႉ၊ ၶႃႈၵေႃႈႁႃပၼ်ယူႇ။ ၵမ်ႈၽွင်ႈၵေႃႈ ၸွင်ႇငိုၼ်းမႃး၊ ၵမ်ႈၽွင်ႈဢူၼ်းငိုၼ်းမႃး၊ ၵမ်ႈၽွင်ႈၵေႃႈ ဢူၼ်းငိုၼ်းမႃးလူင်ႈၼႃႈ၊ ႁဝ်းၶႂ်ႈလႆႈ လုင်းသြႃႇ ႁႃပၼ်ႁဝ်းၼႆၵေႃႈ လုင်းသြႃႇ ဢၼ်ၵူၼ်းဢၼ်ၸမ်ၸႂ် လႆႈလၢတ်ႈမႃးလၢႆၵေႃႉ လၢတ်ႈမႃးလၢႆပၢၵ်ႇၵေႃႉဝႃႈ ၵူၼ်းၸမ်ၸႂ်ၼႆႉ မိူဝ်ႈၼႆႉတႄႉ ဢွၵ်ႇမႃးလၢတ်ႈၼႄတင်းမိူင်း ဢွၵ်ႇမႃးလၢတ်ႈၼႄတင်းမူတ်း ၵူႈၵေႃႉၵူႈၵူၼ်းၶႃႈ။ ပေႃးဝႃႈ ၽႂ်လႆႈယူႇၵႃႈလႂ်ၵေႃႈ ႁႃသိုဝ်ႉႁႂ်ႈလႆႈၶႃႈၼေႃႈ။ ၼႆႉတႄႉ ႁၼ်ဢၵျူဝ်းၵမ်းလဵဝ်ၶႃႈၼႆႉ၊ ႁၼ်ဢၵျူဝ်းၵမ်းလဵဝ်ၶႃႈ။ ဢၢမ်းၵႃႈၼႆႉ လီဢၢမ်းၵႃႈ။ မၼ်းမီးငိုၼ်းၶႃႈၼႃႇ။ ၵူၼ်းၵႃႉၵေႃႈၶၢႆလီ၊ ၵူၼ်းႁဵတ်းၵၢၼ်ၵေႃႈလႆႈငိုၼ်းလီ။ ဢၢမ်းၵႃႈ လီဢၢမ်းၵႃႈ၊ မၼ်းပႅၵ်ႇၵႃႈမၢၵ်ႇ ပိူဝ်ႇထူဝ်းရသပ်းၼႆႉ လီဢၢမ်းၵႃႈ။ လီဢၢမ်းတႄႉတႄႉၼႆႉ။ ဢၼ်ၼႆႉ ဢဝ်မႃး မိူဝ်ႈၼႆႉ ယုၵ်ႉတူဝ်ယၢင်ႇၼႆႉ သွင်ဢၼ်။ သွင်ဢၼ်ၵေႃႈ ဢၼ်ထီႉၼိုင်ႈၵေႃႈ 089 63 ၸုတ်ႇ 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 159 ၼႃႇ။ ဢၼ်ထီႉသွင်ၵေႃႈ 089 65 ၸုတ်ႇ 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 159။ ဢဝ် 10 တူဝ်ဝႆႉ ပဵၼ်မိူင်းထႆးၼႃႇ၊ 10 တူဝ်ၼႆႉ ပဵၼ်မိူင်းထႆး၊ ပေႃး 11 တူဝ် ပဵၼ်မိူင်းတႆးႁဝ်းၼႃႇၼေႃႈ။ ႁႂ်ႈမိူၼ်ၼႆၶႃႈၼႃႇ။ ပေႃးမိူၼ်ၼႆတႄႉ မီးငိုၼ်းၼမ်ဝႃႈၼမ်ဢႃႈ၊ မီးငိုၼ်းၼမ်ၼႃႇ။ သူၸဝ်ႈယုမ်ႇၵေႃႈ ၸၢမ်းတူၺ်းလႄႈ၊ ယႃႇပေယုမ်ႇၶႃႈၵေႃႈလႆႈ၊ သူၸဝ်ႈၵေႃႈ ၸၢမ်းတူၺ်းလႄႈ။ ပေႃးဝႃႈ မၢႆၽူင်းၽႂ်မီး မိူၼ်ဢၼ်ၶႃႈတႅမ်ႈၼႆႉၼႃႇ ပဵၼ်ၵူၼ်းမီးငိုၼ်းၼမ်တႄႉတႄႉၵမ်းလဵဝ်။ ၶၢႆၵေႃႈၶၢႆလီၼႃႇ၊ ၶၢႆၶူဝ်းၶၢႆၶွင်ၵေႃႈၶၢႆလီ၊ ႁဵတ်းၵၢၼ်ၵေႃႈလႆႈငိုၼ်းလီ၊ ႁဵတ်းသင်ၵေႃႈလႆႈငိုၼ်းလီၵူႈမဵဝ်းၶႃႈၼႆႉ လီဢၢမ်းၵႃႈၼႆႉ။ ဢၼ်ၼႆႉၶႃႈၵေႃႈ တူၺ်းၸွမ်းပေႃႈမႄႈပီႈၼွင်ႉၶဝ် ဢၼ်ပိူၼ်ႈၸႂ်ႉႁေၵေႃႈ ပိူၼ်ႈမၵ်ႉပိူၼ်ႈမီးၼႆႉ သင်ၵဵတ်ႇတူၺ်း သင်ၵဵတ်ႇတူၺ်း ထၢမ်တူၺ်း ဢုပ်ႇတူၺ်းၶဝ်ၸဝ်ႈ။ ၵူၼ်းဢၼ်ယၢမ်ႈၸႂ်ႉဝိူဝ်းၼႆႉၵေႃႈ ၵမ်ႈၽွင်ႈၶဝ်ၸႂ်ႉၼမ်ၼေႃႈ။ ၶဝ်ဝႃႈ ၸၢမ်းတူၺ်းၵူႈမဵဝ်းဢႃႈ။ ၼိုင်ႈဝိူဝ်းၼႆႉ ႁဝ်းၸႂ်ႉတူၺ်း 6 လိူၼ် 1 ပီ 6 လိူၼ် 1 ပီ၊ ပေႃးဢမ်ႇလၢၵ်ႇလၢႆး ႁဝ်းၵေႃႈလႅၵ်ႈထႅင်ႈ၊ ပေႃးဢမ်ႇလၢၵ်ႇလၢႆး ႁဝ်းလႅၵ်ႈထႅင်ႈၼႆ။ ဢၼ်ၼႆႉ လႆႈၶႅမ်ႉၼႃႇ တင်ႈတႄႇႁဝ်းလႆႈမႃးၼႆႉၼႃႇ။ ၵႃးၼႆႉ မီးပႅတ်ႇၵၼ်းၼႃႇ၊ လူတ်ႉယွၼ်ႉၼႆႉ မီးပႅတ်ႇၵၼ်းၼႃႇ တေႃႈလဵဝ်ၼႆႉ။ မၼ်းၶၢႆဢႃႁၢၼ်တၢမ်သင်ႇၼႆႉ၊ ၶၢႆဢႃႁၢၼ်တၢမ်သင်ႇၼႃႇ၊ လူတ်ႉယွၼ်ႉမီးပႅတ်ႇၵၼ်းၼႃႇ။ ၵႅတ်ႇတႄႉဝႃႈ။ ၵူၼ်းႁိူၼ်းၶဝ်ၵေႃႈၼမ်၊ တပႄးၵေႃႈၼမ်။ မွၵ်ႈၵူႈပွၵ်ႈ ဢၼ်ႁိူၼ်းဢၼ် တီႈၶၢႆၼႆႉၵေႃႈ ဢမ်ႇပေႃးၵႂၢင်ႈ။ တေႃႈလဵဝ်ၼႆႉ သိုဝ်ႉဢဝ်ႁိမ်းၸိူဝ်းၼႆႉ သိုဝ်ႉလႆႈထႅင်ႈလၢႆလင်ဢႃႈ။ ပိူဝ်ႇထူဝ်းၼႆႉၵေႃႈ လီဢၢမ်းၵၼ်ၼႃႇ။ ပေႃးဝႃႈမႅၼ်ႈၵူၼ်းဢေႃႈ ၼႆၼႆႉ လူၺ်ႈတႄႉ မၢၵ်ႈမီးတႄႉၶႃႈ။ ဢၼ်ၼႆႉပဵၼ်မၢၵ်ႈမီးတႄႉတႄႉၶႃႈၼေႃႈ။ ဢဝ်မႃးတွၼ်ႈပေႃႈမႄႈပီႈၼွင်ႉၶဝ် မိူဝ်ႈၼႆႉၵေႃႈ ပဵၼ်မၢႆၽူင်းမၢၵ်ႈမီးၼႃႇ၊ မၢႆၽူင်းဢၼ်မၢၵ်ႈမီး လႄႈ ႁၼ်ၵပ်းႁူၵပ်းတႃ တူဝ်ထူပ်းၶႃႈၼႆႉၼႃႇ၊ တူဝ်ထူပ်းၵေႃႈ 089 63 089 63 ယဝ်ႉၵေႃႈ ၸုတ်ႇ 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 159 ဢၼ်ၼႆႉဝိူဝ်း ႁမ်ႉ 089 63 ၸုတ်ႇ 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 159 ဢၼ်ၼႆႉဝိူဝ်း ၽူဝ်ၸႂ်ႉဝိူဝ်း မေးၸႂ်ႉဝိူဝ်းၶႃႈ။ ဢၼ်ၼႆႉ ႁဝ်းၶႃႈႁၼ် မီးၼႃႇၶႃႈ၊ မီးတႄႉမီးဝႃႈ ႁဝ်းၶႃႈတူဝ်ထူပ်း ႁၼ်ၵပ်းႁူၵပ်းတႃလႄႈ ဢဝ်မႃးပၼ်ပေႃႈမႄႈပီႈၼွင်ႉၶဝ်။ သင်ဝႃႈ ၵူၼ်းၵေႃႉလႂ်ၵၢမ်ႇလီ ၸူၵ်ႈလီ လႆႈၵႂႃႇႁၼ်ၺႃးၼႆၵေႃႈ သိုဝ်ႉတူၺ်းလႆႈၼႃႇ၊ မၼ်းလီဢၢမ်းၼႃႇၶႃႈ၊ သိုဝ်ႉၸၢမ်းၸႂ်ႉတူၺ်းၶႃႈ။ မၼ်းပဵၼ်မၢႆၽူင်းၼႆႉ သမ်ႉပဵၼ်မီးငိုၼ်းၼမ်တႄႉၼမ်ဝႃႈ။ ဢမ်ႇႁႃၵိၼ်ငၢႆႈၼႃႇၼႃႇ။ လီဢၢမ်းၼႃႇ။ ႁဝ်းၵေႃႈဢၢမ်းဢႃႈ ႁဝ်းၵေႃႈတူၺ်းပေႇတၢင်ႇၶဝ် ၵေႃႈတူၺ်းၸူဝ်ႇတူၺ်းၵိင်းၶဝ်ၵေႃႈ သမ်ႉမိူၼ်ပိူၼ်ႈၵူၺ်း။ ၵူၺ်းၵႃႈ မၢႆၽူင်းၶဝ်ၼႆႉ မၼ်းပႅၵ်ႇပိူၼ်ႈၼၼ်ႉလႄႈ။ မၢႆၽူင်းၶဝ်ၼႆႉ ပႅၵ်ႇပိူၼ်ႈ မၼ်းမိူၼ်ပိူၼ်ႈ။ 09684202668။ ပေႃးမၢႆၽူင်းၼႆႉ ပေႃးၶႅမ်ႉၼႆ ပိူၼ်ႈဢဝ်သုၼ်တူဝ်လဵဝ်ၵူၺ်းၼႃႇ။ ပေႃးဢဝ်ၶႅမ်ႉၶႅမ်ႉဝႃႈ လႆႈသုၼ် ႁႂ်ႈမီးတူဝ်လဵဝ်ၵူၺ်း။ သုၼ်ၼႆႉ ပွင်ႇဝႃႈ ႁူးႁူဝ်ၼႃႇ။ သုၼ်ၼႆႉ ပွင်ႇဝႃႈ ႁူးႁူဝ်။ မၢႆၽူင်းၶႃႈ ၸွင်ႇလီၶႃႈ သြႃႇၶူး။ ၼၼ်ႉၼႃႇ ႁဝ်းတိုၵ်ႉတူၺ်းၼႆႉ ႁဝ်းဝႃႈ သုၼ်မီးၼႂ်းၵၢင်ၼႃႇ 202 ၼၼ်ႉၼႃႇ။ ပေႃးႁႂ်ႈၶႅမ်ႉတႄႉတႄႉလႄႈ သုၼ်ႁႂ်ႈမီးတူဝ်လဵဝ်ၵူၺ်းၼႃႇ။ ပေႃးၶႅမ်ႉတႄႉတႄႉ သုၼ်ႁႂ်ႈမီးတူဝ်လဵဝ်ၵူၺ်း။ ပေႃးဝႃႈ တူဝ်ၵၼ်ၼၼ်ႉၼႆႉ ပဵၼ်ငိုၼ်းၼိုင်ႈ၊ တူဝ်ၵၼ်ၼၼ်ႉၼႆႉ ပဵၼ်ငိုၼ်း။ ပေႃးတူဝ်သုၼ်ၼႆႉ ႁူးႁူဝ်။ တူဝ်ပဵၼ်ငိုၼ်းၼႆႉၼႃႇ 3663 ႁႂ်ႈငိုၼ်းလီၵႄႈ။ 5665 ဢၼ်ၼႆႉၵေႃႈ ငိုၼ်းလီၵႄႈၼႃႇ။ ပေႃးႁဝ်းႁႃလႆႈ ၼႂ်းႁဝ်းတေၵႂႃႇသိုဝ်ႉ ႁႂ်ႈမီး 56 ၵေႃႈလႆႈ 65 ၵေႃႈလႆႈ ႁႂ်ႈမီး 36 ၵေႃႈလႆႈ 63 ၵေႃႈလႆႈ။ ပေႃးႁဝ်းတေၵႂႃႇသိုဝ်ႉၼႃႇ ႁႂ်ႈမီးၵူႈၵႂႃႇ ႁႂ်ႈမီး 36 ဢမ်ႇၼၼ်ၵေႃႈ 63 ပေႃးဢမ်ႇၼၼ်ၵေႃႈ ႁႂ်ႈမီး 56 ဢမ်ႇၼၼ်ၵေႃႈ 65 ႁႂ်ႈၼႆ။ ပေႃးမီးၵူႈၼႆ ႁဝ်းၵႂႃႇသိုဝ်ႉၵေႃႈ တေလႆႈငိုၼ်းလီၼၼ်ႉၼႃႇ။ ပေႃးႁဝ်းမႃးၸႂ်ႉၵေႃႈ လႆႈငိုၼ်းလီ။ ပေႃးႁဝ်းၵႂႃႇလိူၵ်ႈမၢႆၽူင်းၼႆႉ ႁဝ်းတႃႁဝ်းလၵ်ႉၶွင်ႈတူၺ်းၵႂႃႇ ဢၼ်လႂ်မီး 65 56 ႁဝ်းၵေႃႈယိပ်းဢဝ် ယဝ်ႉမႃးတူၺ်းၶႅမ်ႉၶႅမ်ႉ။ ဢၼ်လႂ်မီး 36 63 ႁဝ်းၵေႃႈယိပ်းဢဝ် မႃးတူၺ်းၶႅမ်ႉၶႅမ်ႉ။ ပေႃးႁဝ်းၵဵဝ်ႇၵေႃႈ ႁဝ်းၵေႃႈသိုဝ်ႉဢဝ်ၼႃႇ။ ၼႂ်းမၢႆၽူင်းႁဝ်းၼႆႉ ႁႂ်ႈမီး 36 ၵေႃႈလႆႈ 63 ၵေႃႈလႆႈ ႁႂ်ႈမီး 65 ၵေႃႈလႆႈ 56 ၵေႃႈလႆႈ လူဝ်ႇလႆႈမီးၵူႈၶႃႈ တေလႆႈၵျႃႉၵျႃႉ တေလႆႈမီးငိုၼ်းၼမ်ဢႃႈ။ ၼႂ်းၵမ်ႇၽႃႇၼႆႉ ပိူၼ်ႈတူၺ်းၵူႈမိူင်းဢႃႈ၊ ၼႂ်းၵမ်ႇၽႃႇၼႆႉ ပိူၼ်ႈတူၺ်းၵူႈမိူင်းဢႃႈ၊ မိူင်းလႂ်မိူင်းမၼ်း မိူင်းၽႂ်မိူင်းမၼ်းဢႃႈ၊ ပိူၼ်ႈတူၺ်းပၼ်ၵူၼ်းၽႂ်ၵူၼ်းမၼ်းဢႃႈ။ မၼ်းမီးၵူႈမိူင်း သႅပ်ႇပေႇတၢင်ႇတူၺ်းမၢႆၽူင်းၼႆႉ။ ပေႃးႁဝ်းလႆႈဢၼ်လီ ႁဝ်းၵေႃႈ မႃးႁဝ်းထွၵ်ႇႁဝ်းၵေႃႈ လီဢၢမ်းၵျႃႉမႄးၼႆၼႃႇ၊ လီဢၢမ်းၵျႃႉ။ ဢၼ်ၼႆႉၵေႃႈ 0824074262။ ဢၼ်ၼႆႉ တေလႆႈၵိၼ်ယူႇၼႆႉ၊ လႆႈၵိၼ်လႆႈဝႃႈၸိူင်ႉၼႆတႄႉ။ ပေႃးဝႃႈ 824 ၼႆႉၵေႃႈ လႆႈငိုၼ်းၼမ်ၸႃႉၼႃႇ၊ 824 ၵေႃႈ လႆႈငိုၼ်းၼမ်။ ၵမ်းၼႆႉ 426 ၼႆႉ လႆႈငိုၼ်းၼမ်ဢႃႈ၊ 426။ 62 ၼႆႉ လၢတ်ႈထၢင်ႇၵေႃႈ ပဵၼ်ငိုၼ်းပဵၼ်ၶမ်းၼႃႇ။ 62 26 ၼႆႉ လၢတ်ႈထၢင်ႇၵေႃႈ ပဵၼ်ငိုၼ်းပဵၼ်ၶမ်းဢႃႈ။ ၵေႃႈ ပေႃးဝႃႈ တွင်းၶႅမ်ႉႁႃႉၼႆတႄႉ မၼ်းၶႅမ်ႉ ႁႅင်းၼႆႉ မၼ်းၶႅမ်ႉမႃး သုၼ်မီးသွင်တူဝ်။ ပေႃးဝႃႈ ႁႂ်ႈၶႅမ်ႉတႄႉတႄႉ ႁႂ်ႈသုၼ်မီးတူဝ်လဵဝ်ၵူၺ်းၵႃႈၼေႃႈ။ ပေႃးဢဝ်ၶႅမ်ႉၶႅမ်ႉဝႃႈတႄႉ ႁႂ်ႈသုၼ်မီးတူဝ်လဵဝ်ၵူၺ်း။ မိူဝ်ႈၼႆႉ ဢဝ်မႃးပၼ်ၼႆႉ ၶႅမ်ႉတႄႉတႄႉၼႆႉ ပေႃႈမႄႈပီႈၼွင်ႉၶဝ် ႁႃႁႂ်ႈလႆႈဢႃႈ။ ပေႃးႁႃလႆႈတႄႉ လႆႈဝႃႈ ၸၢတ်ႈၼႆႉတႄႉ ဢမ်ႇတုၵ်ႉၶဢႃႈၼႃႇ။ 08963 ဢီႈသင်ၵေႃႈလႆႈ ၼႂ်းၵၢင်ၼၼ်ႉ ၸုတ်ႉ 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 159 ႁႂ်ႈၼႆၼႃႇ။ 08965 ၸုတ်ႉ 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 159 ႁႂ်ႈၼႆၵႃႈ။ ဢၼ်ၼႆႉၶႃႈ 09254024537 ၼႃႇ။ ဢၼ်ၼႆႉတႄႉ ဢမ်ႇၸႂ်ႉလႆႈၵမ်းလဵဝ်ၼေႃႈ၊ ယႃႇပေၸႂ်ႉၶႃႈ။ ဢၼ်ၼႆႉတႄႉ ယႃႇပေၸႂ်ႉ။ 37 ၼႆႉ ပိူၼ်ႈၸႂ်ႉၶႃႈ။ 37 ၼႆႉ ၵႆႉၺႃးၵႃးၽႃႇ လူတ်ႉၽႃႇ ၺႃးၽေး။ 37 ၼႆႉ ပိူၼ်ႈၸႂ်ႉ ဢဝ်ပႅတ်ႈႁႂ်ႈလႃႈ။ ဢၼ်တီႈပိူၼ်ႈၸႂ်ႉၼႆႉ မီးယူႇသွင်သၢမ်ၵူႈၵူၺ်းၼႆႉ။ ဢၼ်တီႈပိူၼ်ႈၸႂ်ႉၼႆႉၼႃႇ 1221 ၼႆႉ ပိူၼ်ႈၸႂ်ႉ ပိူၼ်ႈဝႃႈပိူၼ်ႈတၢင်းႁၵ်ႉဢမ်ႇလီဝႃႈ။ 2112 ၼႆႉ ပိူၼ်ႈဢမ်ႇႁၵ်ႉႁဝ်းၼၼ်ႉၵႃႈၼႃႇ ပိူၼ်ႈဢမ်ႇႁၵ်ႉႁဝ်း ၽႂ်ၵေႃႈဢမ်ႇႁၵ်ႉႁဝ်း။ 2112 ပိူၼ်ႈဢမ်ႇႁၵ်ႉ။ ၵမ်းၼႆႉႁမ်ႉ 1331 ဢၼ်ၼႆႉႁမ်ႉ တေႃးသယႂ်ႇ ၸႂ်ပိတ်း ၸႂ်ၵျၢမ်း ၸႂ်လမ်ငၢႆႈၼႃႇ မၼ်းမီးလၢပ်ႈ။ ၵမ်းၼႆႉႁမ်ႉ 1881 1881 ဢၼ်ၼႆႉသမ်ႉ ၺႃးပိူၼ်ႈပႅတ်ႉပိူၼ်ႈလႅၼ်ႁဝ်းၼႃႇ ပိူၼ်ႈပႅတ်ႉပိူၼ်ႈလႅၼ် မၼ်းၶႅမ်ႉ မၼ်းလီ ပိူၼ်ႈၸႂ်ႉၶႃႈ။ ႁမ်ႉထႅင်ႈဢဝ် 6776 ဢၼ်ၼႆႉၵေႃႈ ပိူၼ်ႈဝႃႈမူၺ်ႉလူင်ၼႃႇ 6776 ၼႆႉမူၺ်ႉလူင် ၼႆႉၵေႃႈ ပိူၼ်ႈၸႂ်ႉၶႃႈ။ ဢဝ်ၶႃႈ လၢတ်ႈပၼ်ၼွင်ႉၼႆႉ ဢီးလူပၼ် ႁႃမႂ်ႇ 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 ႁႃၸိူင်ႉပေႃႈသြႃႇမႃးပၼ်ၼႆႉ ႁႂ်ႈမီး 63 ၵေႃႈလႆႈ 36 ၵေႃႈလႆႈ၊ ႁႂ်ႈမီး 65 ၵေႃႈလႆႈ 56 ၵေႃႈလႆႈ၊ ႁႂ်ႈမီး 159 ၸွမ်းၼႃႇ။ 159 ၼႆႉ လူဝ်ႇမီးၵူႈၵေႃႉ 159 ၼႆႉၼႃႇ။ မၼ်းပဵၼ် ပိူၼ်ႈၸႂ်ႉႁႂ်ႈပဵၼ်သထေးၼႆႉ လုင်းသြႃႇၵႂႃႇယွၼ်းမႃး မၢႆၽူင်းပိူၼ်ႈၼႆႉ ၸႂ်ႉႁႂ်ႈပဵၼ်သထေး တူဝ်လဵဝ်ၼႆႉ။ ၵေႃႉၼိုင်ႈၸႂ်ႉ 08963 .159 ႁႂ်ႈၸႂ်ႉႁႂ်ႈပဵၼ်သထေး။ ၵမ်းၼႆႉ ထႅင်ႈၵေႃႉ ႁႂ်ႈၸႂ်ႉ 08965 .159 ဢၼ်ၼႆႉ ၸႂ်ႉႁႂ်ႈပဵၼ်သထေးၼႃႇ။ ၶဝ်ပဵၼ်သထေး ၶဝ်မီးၼႃႇ တေႃႈလဵဝ်ၼႆႉ ၶဝ်မီးငိုၼ်းမီးၶမ်းၼမ်ၼႃႇ၊ ၵႃးၵေႃႈ ၶဝ်မီးၼမ်၊ ႁိူၼ်းၵေႃႈ ၶဝ်လႆႈသိုဝ်ႉ၊ သူၼ်ၵေႃႈ ၶဝ်လႆႈသိုဝ်ႉ။ ၶဝ်ၵေႃႈ ယွၼ်းမႃး မၢႆၽူင်းၶဝ် ၶဝ်ဝႃႈ မႃးလူး ႁဝ်းယွၼ်းမိူဝ်းဢုပ်ႇ ပေႃႈမႄႈပီႈၼွင်ႉ ႁႂ်ႈပိူၼ်ႈလႆႈၵႂႃႇႁႃသိုဝ်ႉၸႂ်ႉၸိူင်ႉသူၼႆႉ ႁႂ်ႈပိူၼ်ႈပဵၼ်သထေးၸိူင်ႉသူၼႆႉ ၼႃႇ။ မၼ်းဝႃႈ ဢလူဝ်း ၸႂ်ႈတႄႉ လုင်းသြႃႇ ၶႃႈယုမ်ႇတႄႉတႄႉၶႃႈတႄႉ။ ၽႂ်ၶႂ်ႈဝႃႈၶႃႈငိူဝ်ႈၵေႃႈယဝ်ႉ ပိူၼ်ႈၶႂ်ႈဝႃႈၶႃႈယွင်ႇၵေႃႈယဝ်ႉ ၶႃႈတႄႉၶႃႈယုမ်ႇတႄႉ။ ၽႂ်ၶႂ်ႈယုမ်ႇယုမ်ႇ ၶႃႈတႄႉၶႃႈယုမ်ႇတႄႉတႄႉ။ တင်ႈတႄႇၶႃႈလႆႈမၢႆၽူင်းဢၼ်ၼႆႉမႃးၼႆႉၼႃႇ ၼႆႉၵႃးၶႃႈၼႆႉ ၵႃးၶႃႈလၢႆလၢႆၼႆႉ ၸွတ်ႇဢဝ်ၼႆႉၼႃႇ ၸွတ်ႇၵႃးၼႆႉ သိုဝ်ႉမႃးၸွတ်ႇဝႆႉ ၸွတ်ႇဝႆႉၼႃႇ။ ဢလူဝ်း ဢၼ်သိုဝ်ႉ ဢၼ်တီႈမၼ်းတမ်းဝႆႉ တီႈႁိမ်း တီႈၸီႉၼႆႉ ႁဝ်းမီးသၢမ်ၵၼ်းၼၼ်ႉၼႃႇ၊ မီးသၢမ်ၵၼ်းၼႃႇ ၵႃးၼႆႉၼႃႇ။ ၵႃးဢွၼ်ႇၼၼ်ႉ လူဝ်ႇၵႂႃႇသွင်ႇလွၼ်ႉႁူၺ်းၼမ်ႉၵၼ်း၊ ၵႃးလူတ်ႉၵဵင်ႇၼၼ်ႉ ၵႃးယႂ်ႇယႂ်ႇ ႁဝ်းဝႃႈ တၢင်ႇဢၼ်ၼၵ်းၼၵ်းၼမ်ႉၵၼ်း၊ ပေႃးလူဝ်ႇတၢင်ႇၶူဝ်းၵႂႃႇၶၢႆပွႆးၶၢႆလၢမ်းႁႂ်ႈၼႆႉ ႁဝ်းဝႆႉၵႃးၶဝ်တႃႇၶီႇႁႅမ်ၵၼ်း။ ၵႃးၼႆႉဝႃႈ မီးသၢမ်ၵၼ်းၼေႃႈ၊ လႄႈဝႃႈ မီးတႄႉ ၵူၼ်းၵေႃႉၼႆႉ တၢင်းၶၢႆၵေႃႈ ဢမ်ႇၶိုၵ်ႉဢမ်ႇၶၢႆႉႁင် ၶၢႆဢႃႁၢၼ်တၢမ်သင်ႇလႄႈ ပိူၼ်ႈမႃးၵိၼ်လႆႈၼမ်ၵႄႈၼႆႉ၊ ၵူၼ်းမႃးၵိၼ်ၶဝ်ႈၵိၼ်ၽၵ်းလႆႈၼမ်ၵႄႈ။ လုၵ်ႈၼွင်ႉၵေႃႈ ၼမ်ၼႃႇ တူဝ်လဵဝ်တႄႉ၊ တပႄးၵေႃႈၼမ် လုၵ်ႈၼွင်ႉၵေႃႈၼမ်။ မၼ်းၵေႃႈ ပိူဝ်းထူဝ်းၵေႃႈ ၸႂ်ႉၼႆႉ ၸႂ်ႉသွင်ပိူဝ်းၼႆႉ၊ 08963.159 ဢၼ်ၼႆႉပိူဝ်းၼိုင်ႈ၊ 08965.159 ဢၼ်ၼႆႉသမ်ႉပိူဝ်းၼႃႇ။ မၼ်းၶႅမ်ႉဢႃႈ၊ ၵေႃႉၶိုၼ်ႈ 63 ၵေႃႉၶိုၼ်ႈ 69 ႁဝ်းဝႃႈၼႆ ပၢႆႁႂ်ႈပဵၼ် 159 ၼင်ႇၵၼ်။ ႁဝ်းၵႂႃႇႁၼ်ႁႅဝ်ၵေႃႈ ယွၼ်းမႃးပၼ် ပေႃႈမႄႈပီႈၼွင်ႉၶဝ်တူၺ်းၵူၺ်း။ ၵေႃႉတီႈမီးတၢင်းယုမ်ႇယမ်ၵေႃႈ လၢတ်ႈၵၼ်လႄႈ ၼႂ်းၵမ်ႇၽႃႇၼႆႉ ဢမ်ႇဝႃႈမိူင်းတႆး ဢမ်ႇဝႃႈမိူင်းမၢၼ်ႈ ဢမ်ႇဝႃႈမိူင်းထႆး ဢမ်ႇဝႃႈမိူင်းလႂ် တႆးႁဝ်းယူႇမိူင်းလႂ်ၵေႃႈ လၢတ်ႈၵၼ်ၼႃႇ၊ မိူင်းၶႄႇၵေႃႈလႆႈ။ ဢဝ်ၵႂႃႇၸႂ်ႉတူၺ်းၶႃႈလူး၊ ပိူၼ်ႈၸႂ်ႉၼႆႉ ပိူၼ်ႈတူၺ်းၶႃႈၼႆႉ၊ ပိူၼ်ႈပဵၼ်သထေးၶႃႈၼႆႉ၊ ၸႂ်ႉပဵၼ်သထေးၶႃႈၼႃႇ၊ ပိူၼ်ႈၸႂ်ႉ ပိူၼ်ႈမီးငိုၼ်းၼမ်တႄႉတႄႉ ၵမ်းလဵဝ်ၶႃႈၼႆႉ။ ဢၼ်ၼႆႉ လုင်းသြႃႇႁၼ်မႃး လႄႈၵႂႃႇလၢတ်ႈတေႃႇမႃး လႄႈၵႂႃႇႁၼ်မႃး ပိူၼ်ႈပဵၼ်ၵူၼ်းမီး ပိူၼ်ႈဝႃႈ မီးယွၼ်ႉမၢႆၽူင်းၼႆႉ ပိူၼ်ႈဝႃႈၼၼ်ၼႃႇ။ မၢႆထူဝ်းရသပ်းၼႆႉ မႃးၶဝ်ဝႃႈ မၼ်းသမ်ႉပႅၵ်ႇဝႆႉၵႄႈၼႆႉ ၶႃႈၵႂႃႇယွၼ်းတူၺ်းၵေႃႈ ပႅၵ်ႇၵႄႈ မၢႆၽူင်းၼႆႉ။ ႁႃယၢပ်ႇဢဝ်ၸိူင်ႉၼႆၼႆႉၼေႃႈ။ 08963.159၊ 08965.159။ ႁဵတ်းၸိူင်ႉၼၼ်ၶႃႈ။ ၼႆႉၵေႃႈ ပီႈၼွင်ႉမႃးထၢမ်ထႅင်ႈ 061-795-5273။ ဢၼ်ၼႆႉၵေႃႈ မီး 27 ၼႃႇ၊ 27 ၼႆႉ ပိူၼ်ႈဝႃႈ ၽၢၼ်ငိုၼ်းၼႃႇ 27 ၼႆႉၼႃႇ။ မၼ်းပႆႇဢဝ်ၶႃႈ 27 ၼႆႉ ဢဝ်ပႅတ်ႈႁေ 27 ႁေ 73 ႁေၼႆႉၼႃႇ။ ႁႃမႂ်ႇၶႃႈၼေႃႈ၊ ႁႃမႂ်ႇၶႃႈ။ ၵမ်းၼႆႉ ႁမ်ႉထႅင်ႈၵေႃႉ ႁမ်ႉ 096-822-56544။ ဢၼ်ၼႆႉ ၶႅမ်ႉဢဝ်ၼႆႉ ၶႅမ်ႉဢဝ်ဢႃႈ ၶႅမ်ႉဢဝ်ၶႃႈၼႆႉတႄႉ။ 82 ၼႆႉၵေႃႈ မီးငိုၼ်းၼမ်ဢိူဝ်ႈ 82 ၼႆႉ 82 28 ၵေႃႈ မီးငိုၼ်းၼမ်ဢိူဝ်ႈ။ 5665 ဢၼ်ၼႆႉၵေႃႈ ပဵၼ်တူဝ်မီးငိုၼ်းၼႃႇၼႆႉ။ 5665 ၵေႃႈ မီးငိုၼ်းၼႃႇ။ 5445 ဢၼ်ၼႆႉ လၵ်းလႅမ်ၼႃႇ၊ ပဵၼ်ၵူၼ်းလၵ်းလႅမ်။ မၢႆၽူင်း ပေႃႈသြႃႇ မီးၶၢႆယူႇၶႃႈ။ ဢေႃႈ မီးၶၢႆၶႃႈ။ ပေႃႈသြႃႇၵေႃႈ ၶၢႆမၢႆၽူင်းဢေႃႈၼႆႉ။ ၶၢႆမၢႆၽူင်းဢႃႈ ပေႃႈသြႃႇ ၶၢႆမၢႆၽူင်း။ ပေႃးၶႂ်ႈလႆႈၵေႃႈ ၵပ်းသိုပ်ႇမႃး။ ပေႃႈသြႃႇယူႇတီႈဝတ်ႉပႃႇပဝ်ႉ ၵဵင်းမႆႇ မိူင်းထႆးၼႆႉၼႆႉ မၼ်းၶၢႆမၢႆၽူင်းၵွၼ်ႇၼႃႇ။ ၶၢႆမၢႆၽူင်းႁေ ၶၢႆပပ်ႉလိၵ်ႈတႆးႁေ ႁႄႉၼႆႉ ပပ်ႉလိၵ်ႈတႆးႁေ မၢႆၽူင်းႁေ။ လီဢၢမ်းၵႃႈၶႃႈ မၢႆၽူင်းၼႆႉၼႃႇ။ ဢမ်ႇယုမ်ႇၵေႃႈ ယႃႇပေဝႃႈ ၸႂ်ႉသတိပိင်ႇၺႃႇ ႁႂ်ႈတူၺ်းၸွမ်း တူၺ်းၸွမ်းၵွၼ်ႇၼႃႇ။ ယႃႇပေၵွႆႈတၵ်ႉသဵင် ယႃႇပေၵွႆႈတၵ်ႉသဵင် ပိူၼ်ႈထိင်းဝႆႉၵွၼ်ႇ။ ၼႂ်းၸႂ်ႁဝ်းၼႆႉ မီးသင်ယႂ်ႇၵေႃႈ လၢတ်ႈမူတ်း။ ႁဝ်းၶႃႈမႃးလၢတ်ႈၼႆႉ ဢမ်ႇယုမ်ႇၵေႃႈ ယႃႇပေဝႃႈ။ သူၸဝ်ႈၸဵၼ်းၸႃးတႄႉလီလီဢႃႉ။ ၵူၼ်းဢၼ်မီးမၢႆၽူင်း မိူၼ်ၼင်ႇၶႃႈဝႃႈၼႆႉၼႃႇ သမ်ႉပဵၼ်သထေးဢႃႉ ၶႃႈၵႂႃႇႁၼ်မႃးၼႆႉ။ လီဢၢမ်းၵႄႈၼႃႇ မၢႆၽူင်းၼႆႉၼႃႇ။ တၢင်းႁဵတ်းတၢင်းသၢင်ႈၵေႃႈ ၵျႃႉၶိုၼ်ႈမႃး ၶဝ်ဝႃႈ။ မၼ်းၸဵၼ်းၸႃးၵေႃႈ ငၢႆႈဝႃႈ ၶဝ်ၸဝ်ႈလၢတ်ႈတႄႉ ၸဵၼ်းၸႃးၵေႃႈ ၸႂ်ပွင်ႇၸႂ်လႅင်း ႁဵတ်းဢၼ်လႂ် ဝၵ်ႉဢၼ်လႂ်ၵေႃႈ ႁင်းသၢင်ႇထုၵ်ႇၵႂႃႇၵူႈမဵဝ်းဢႃႉ။ ပေႃးမၢႆၽူင်းလီၼႆႉၼႃႇ။ ၼႆႉၵေႃႈ မႃးထၢမ်ထႅင်ႈၵေႃႉ 065-441-3669 ၼေႃႈ။ ဢၼ်ၼႆႉၵေႃႈ 36 ၼႆႉၵေႃႈ လႆႈငိုၼ်းၼမ်ဢႃႈၼႃႇ။ 3663 ၵမ်းၼႆႉ 66 ၼႆႉ ၵျေႃႇၸႂ်သိူဝ်းၸႂ်၊ 69 ၼႆႉၵေႃႈ လႆႈငိုၼ်းလီ၊ 41 ၼႆႉ မီးပိင်ႇၺႃႇ၊ 54 ၼႆႉ ပဵၼ်ၵူၼ်းလၵ်းလႅမ်။ ဢၼ်ၵႂႃႇလူႉၼႆႉ လူႉပဵၼ် 13 ၼေႃႈ။ 13 ၼႆႉ ပိူၼ်ႈဝႃႈ ပဵၼ်ၵူၼ်းတေႃးသယႂ်ႇ ၸႂ်ပိတ်း ၸႂ်ၵျၢမ်း ၸႂ်လမ်ငၢႆႈ မၼ်းမီးလၢပ်ႈၼႆၶႃႈ 13 ၼႆႉၼႃႇ။ ၵႂႃႇလူႉပႅတ်ႈၵူႈၼႆႉ ၸိူင်ႉၼၼ် တႅင်ႈၶႅမ်ႉၵူႈတူဝ်ၵႂႃႇ။ မၢင်ၵေႃႉၵေႃႈ ၶႂ်ႈမီးငိုၼ်းၼမ်ၼမ်ၼႆဝႃႇ။ ၶႂ်ႈမီးငိုၼ်းၼမ်ၼမ်ၼႆႉ မႅၼ်ႈၵူႈၵေႃႉၼႆ ႁဝ်းဝႃႈၶဝ် မႅၼ်ႈၵူႈၵေႃႉ ၶႂ်ႈမီးငိုၼ်းၼမ်ၵူႈၵေႃႉ။ ၵႃႈမၢႆၽူင်းၼႆႉ လူဝ်ႇဢယေးယႂ်ႇၼႆ ယႃႇပေၸႂ်ႉၼမ် ၸႂ်ႉဢၼ်လဵဝ်ၵေႃႈလႆႈ ပွင်ႇၶႅမ်ႉဢဝ်ၼႆၵႃႈ ဢၼ်ႁိုဝ်သွင်ဢၼ်ႁိုဝ်ၵေႃႈၼႆၵေႃႈလႆႈ ယႃႇပေၸႂ်ႉၼမ် ပွင်ႇၶႅမ်ႉၵေႃႈလႆႈ ဢၼ်ၼႆႉၵႃႈ ႁဝ်းႁၼ်ပိူၼ်ႈၼႆႉ ပေႃးဝႃႈၸႂ်ႉမၢႆၽူင်းလီၼႆႉ မၼ်းဢွင်ႇၼႃႇၼႃႇ ႁႃငိုၼ်းၼႆႉ လႆႈငၢႆႈၼႃႇ။ မၢင်ဝၼ်းၶဝ်ၶဝ်ႈပဵၼ် 20,000 ၶႃႈ၊ ၼိုင်ႈဝၼ်း 10,000 ပၢႆ ၼိုင်ႈဝၼ်း 20,000 ၼႃႇ။ ၶဝ်ႁႃငိုၼ်းလႆႈလီၼႆႉ။ ဢၼ်တိုၵ်ႉၸၢမ်းတူၺ်းသွင်ၵေႃႉ ဢၼ်ၼႆႉလႆႈပဵၼ်ပီႈၼွင်ႉၵၼ်ႁေၵေႃႈ ၸၢမ်းတူၺ်းၵၼ်ၵေႃႈ ႁဝ်းၶၢႆပၼ်ၶဝ် ႁဝ်းဝႃႈမၢႆၽူင်းၼႆႉ ၵႄႈၼႆႉ ၶဝ်ဝႃႈၶႃႈတေၶၢႆမၢၵ်ႇသၢင်းၽေႃးတမ်ဝႃႈ။ တေႃႈလဵဝ်ၼႆႉ ၶႃႈၶၢႆမၢၵ်ႇသၢင်းၽေႃးတမ်ႁေ ၵႆႇယၢင်ႈႁေ ၶဝ်ႈၼဵဝ်ၼိုင်ႈႁေၼႃႇ ၼိုင်ႈဝၼ်းၼႆႉ လႆႈယူႇ 3,000 ပၢႆၵူႈဝၼ်းဝႃႈၼႆ။ လႆႈ 3,000 ပၢႆ 3,000 ပၢႆၵူႈဝၼ်းၼႃႇ။ ဢလၢင်းတႄႉ 1,000 ၵူၺ်း ဢမျၢတ်ႈၼႆႉ မီးယူႇ 2,000 ပၢႆ မီးၵူႈဝၼ်းဝႃႈၼႆ။ ၼႆႉၵေႃႈ ၵျၢင်ႉၵွၼ်ႇၼႃႇ။ ၼႆႉၵေႃႈ တိုၵ်ႉၸၢမ်းတူၺ်းယူႇ။ ၵေႃႈ လူဝ်ႇမၢႆၽူင်းလီၵွၼ်ႇၼႆႉၵေႃႈ ၶဝ်သွင်ၵေႃႉပီႈၼွင်ႉၼႆႉၵေႃႈ မၢႆၽူင်းလီဢႃႈ လုင်းသြႃႇၸတ်းပၼ်။ တၢင်းၶၢႆၼႆႉၵေႃႈ ၶၢႆမၢၵ်ႇသၢင်းၽေႃးတမ် ႁမ်ႉၵႆႇ ၼိူဝ်ႉၵႆႇၼႆႉ ၶႃၵႆႇၼႆႉ ဢဝ်မႃးၸီႇႁႂ်ႈၶၢႆ မီးၼိူဝ်ႉၵႆႇယၢင်ႈႁေ မၢၵ်ႇသၢင်းၽေႃးတမ်ႁေ ႁမ်ႉၶဝ်ႈၼဵဝ်ၼိုင်ႈႁေ ၶႃႈပီႈၼွင်ႉၶၢႆၼႆႉ လႆႈဝၼ်း 3,000 ပၢႆ လႆႈၵူႈဝၼ်းၵွၼ်ႇၼႃႇ။ ဢလၢင်းၼႆႉ 1,000 ပၢႆဢိတ်း ဢမျၢတ်ႈမီးဝၼ်း 2,000 ပၢႆ။ ဢၼ်ၼႆႉၵေႃႈ မႃးထၢမ်ထႅင်ႈဝႃႈ 066-061-1494 ၼေႃႈ။ တူဝ်ငိုၼ်းမၼ်းပႃးၵႄႈၼေႃႈ၊ တူဝ်ငိုၼ်းမၼ်းပႃးၶႃႈ။ ပေႃးဝႃႈ 66 ၼႆႉ ပဵၼ်လွင်ႈၵျေႃႇ လွင်ႈပျေႃႇ လွင်ႈသိူဝ်းၵႄႈ 66 ၼႆႉ။ 60 ၼႆႉ သမ်ႉပဵၼ်ၵူၼ်းမီးၸူႉငၢႆႈၼႃႇ၊ ပဵၼ်ၵူၼ်းၸႂ်ၼမ်လၢႆၸႂ်။ 61 ၼႆႉ ပဵၼ်ၵူၼ်းၶီႈထီႇ ပဵၼ်ၵူၼ်းမီးပၵ်းပိူင် ၸိူဝ်းၼႆႉၼႃႇ။ 14 ၼႆႉ ပဵၼ်ပိင်ႇၺႃႇၶႃႈ၊ ၽၢႆႇပိင်ႇၺႃႇ ၽၢႆႇလၵ်းလႅမ်ၶႃႈ။ 94 ၼႆႉ ပဵၼ်ၽၢႆႇလၢတ်ႈၽၢႆႇၸႃ မၼ်းပႃးတူဝ်ငိုၼ်းၶႃႈ မၼ်းပႃးတူဝ်ငိုၼ်း ႁႃထႅင်ႈၶႃႈၼေႃႈ ႁႂ်ႈမီးငိုၼ်း။ ၵေႃႉၼႆႉ ထၢမ်ထႅင်ႈၵေႃႉ 066173659။ ဢၼ်ၼႆႉမီး 73 ၶႃႈ ၼႂ်းၵၢင်မီး 73 ဢႃႈ ၼႂ်းၵၢင်မီး 73 ၶႃႈ။ ပေႃးမီး 73 ၼႆႉ မၼ်းၵႂႃႇဢမ်ႇလႆႈၶႃႈ မၼ်းၵႂႃႇၶၢင်ႉဝႅတ်ႉၵၼ်ၼၼ်ႉၼေႃႈ။ မၼ်းၵႂႃႇလႆႈထႅင်ႈဢႃႈ ပေႃး 73 မီးယဝ်ႉတႄႉ မၼ်းလေႃႈလႆႈထႅင်ႈဢႃႈ။ ႁၢမ်ႈဝႆႉၶႃႈၼေႃႈ ႁၢမ်ႈဝႆႉၶႃႈ။ 7337 7667 ၼႆႉ ပေႃးယူႇၼႂ်းၵၢင်ၼႃႇ မၼ်း တူဝ်ၸိူဝ်းၼၼ်ႉ မၼ်းႁဵတ်းၵၢၼ်လႆႈတူဝ်ၶႃႈၼႃႇ မၼ်းၶၢမ်ႈပႅတ်ႈမူတ်းဢႃႈ။ မၼ်းလူဝ်ႇႁၢမ်ႈဝႆႉၶႃႈၼၼ်ႉလႄႈ။ ပေႃးၶႂ်ႈၶႅမ်ႉတႄႉ ဢၼ်တီႈပိူၼ်ႈႁၢမ်ႈၼၼ်ႉ ယႃႇပေသိုဝ်ႉလႃးလႃး။ ဢၼ်တီႈပိူၼ်ႈႁၢမ်ႈၼၼ်ႉ ပိူၼ်ႈႁၢမ်ႈမီးယူႇႁူၵ်းၵူႈ ၸဵတ်းၵူႈၼႆယဝ်ႉ။ တႅမ်ႈဝႆႉၼႃႇ ဢၼ်တီႈပိူၼ်ႈႁၢမ်ႈၼၼ်ႉၼႃႇ 1221 ဢၼ်ၼႆႉပိူၼ်ႈႁၢမ်ႈ၊ 1331 ဢၼ်ၼႆႉပိူၼ်ႈႁၢမ်ႈ၊ 1881 ဢၼ်ၼႆႉပိူၼ်ႈႁၢမ်ႈ၊ 3773 ဢၼ်ၼႆႉပိူၼ်ႈႁၢမ်ႈ၊ 6776 ဢၼ်ၼႆႉပိူၼ်ႈႁၢမ်ႈ၊ 1881 ဢၼ်ၼႆႉပိူၼ်ႈႁၢမ်ႈ။ ပေႃးဝႃႈႁၢမ်ႈဢဝ်ၼႆတႄႉ ပိူၼ်ႈတိုၵ်ႉဢမ်ႇမႃးသႂ်ႇဝႆႉၼႂ်းမၢႆၽူင်းၵမ်းလဵဝ်။ ပေႃးမီးၵေႃႈ ႁဝ်းၵေႃႈႁဵပ်ႇဢဝ်ၼၼ်ႉၵႃႈ၊ ႁဝ်းၵႂႃႇႁၼ်ၵေႃႈ ပေႃးမီးၵေႃႈ ႁဵပ်ႇဢဝ်ႁေ ၼေႃႈ။ ပေႃးႁဝ်းၵႂႃႇႁၼ် ပိူၼ်ႈၶၢႆၸွမ်းၵၼ်ၵေႃႈ ဢၼ်ၼႆႉမီးဢၼ်ပိူၼ်ႈႁၢမ်ႈဢၼ်ၼႆႉ ႁဝ်းဢမ်ႇဢဝ် ယႃႇပေယိပ်းတူၺ်းၼႃႇ ယႃႇပေယိပ်းတူၺ်း။ ပေႃးႁူႉဝႃႈပိူၼ်ႈႁၢမ်ႈဢဝ်ၵေႃႈ ယႃႇပေယိပ်းဢႃႈၼႃႇ။ 0628845848 ၼႃႇ။ ဢၼ်ၼႆႉမီး 28 ၼႃႇ တူဝ်ငိုၼ်းမီးတူဝ်လဵဝ်။ ၸိူဝ်းၼၼ်ႉတႄႉ ဢမ်ႇၸႂ်ႈတူဝ်ငိုၼ်းၶႃႈ။ 8884 45 58 84 48 ၸိူဝ်းၼႆႉ မၼ်းဢမ်ႇၸႂ်ႈတူဝ်ငိုၼ်းၼႃႇ မၼ်းဢမ်ႇၸႂ်ႈတူဝ်ငိုၼ်း။ ပေႃးၶႂ်ႈမီးငိုၼ်းၼႆ ႁဝ်းလူဝ်ႇႁႃတူဝ်မီးငိုၼ်းမႃးသႂ်ႇဝႆႉ။ ႁဝ်းၶႂ်ႈမီးငိုၼ်းၼႆ ႁဝ်းလူဝ်ႇဢဝ်တူဝ် 6336 ၼႆႉၵေႃႈ မႃးသႂ်ႇၼႂ်းပိူဝ်ႇထူဝ်းႁဝ်းဝႆႉၼႃႇ။ 6336 5665 4664 9669 ၼႃႇ။ ပေႃးႁဝ်းသႂ်ႇၸိူင်ႉၼႆ ႁဝ်းမီးငိုၼ်းၼႃႇ ဢဝ်မႃးသႂ်ႇဝႆႉ။ ပေႃးၵေႃႈ ႁႂ်ႈမီးဝႆႉၵေႃႈ ႁႂ်ႈမီးၵူႈၵေႃႈလႆႈ သွင်ၵူႈၵေႃႈလႆႈ။ 3663 ႁႂ်ႈမီးၵူႈ၊ 5665 ႁႂ်ႈမီးၵူႈ၊ 4664 ႁႂ်ႈမီးၵူႈ၊ 9669 ႁႂ်ႈမီးၵူႈၼႆႉ။ ပေႃးမီးၵူႈၵေႃႈ ပွင်ႇဝႃႈ ႁဝ်းမီးငိုၼ်းၼၼ်ႉၼႃႇ။ ပေႃးမၼ်းမီးငိုၼ်းႁႂ်ႈၵူႈၼႆႉ မၼ်းပွင်ႇဝႃႈ မၼ်းမီးငိုၼ်းၼႃႇၶႃႈၼႃႇ။ ႁဝ်းၸႂ်ႉၵေႃႈ မၼ်းမီးငိုၼ်းၼႃႇ။ ပေႃးႁဝ်း မၼ်းမီးႁႂ်ႈၵူႈ လူဝ်ႇမႃးႁႂ်ႈၵူႈၵႃႈ ဢဝ်မႃးသႂ်ႇဝႆႉၼႂ်းႁႂ်ႈၵူႈ။ ပေႃးႁဝ်းၵႂႃႇသိုဝ်ႉမၢႆၽူင်း ႁဝ်းတူၺ်းၶႅမ်ႉၶႅမ်ႉ ႁဝ်းဝႆႉၸႂ်ယဵၼ်ယဵၼ် ဝႆႉၸႂ်ယၢဝ်းယၢဝ်း လိူၵ်ႈတူၺ်းလီလီ။ ပေႃးတူဝ်မီးငိုၼ်းၼႆၵေႃႈ ႁဝ်းၵေႃႈယိပ်းဢဝ်၊ ပေႃးဢမ်ႇပႆႇမီးငိုၼ်း ႁဝ်းၵေႃႈယႃႇပေယိပ်း ပူၼ်ႉၵႂႃႇ ပူၼ်ႉၵႂႃႇၼၼ်ႉၼႃႇ။ ၼႃႇ ႁဝ်းတွင်ႈပဵၼ်ၵူၼ်း လူဝ်ႇပဵၼ်ၵူၼ်းၸႂ်ယဵၼ်ယဵၼ် ၸႂ်ယဵၼ်ယဵၼ် ၸႂ်ယၢဝ်းယၢဝ်း။ ပေႃးႁဝ်းၸႂ်ယဵၼ်ၸႂ်ယၢဝ်းၼႆႉ ႁဝ်းလႆႈလိူၵ်ႈလႆႈဢၼ်ၶႅမ်ႉ။ ပေႃးႁဝ်းၸႂ်ႁိပ်ႈၸႂ်ႁွၼ်ႉၼႆႉ ႁဝ်းႁဵတ်းသင်ၵေႃႈ မၼ်းဢမ်ႇလႆႈဢၼ်ၶႅမ်ႉ။ ႁဝ်းလူဝ်ႇဝႆႉၸႂ်ယဵၼ်ယဵၼ် ၸႂ်ယၢဝ်းယၢဝ်း။ ပေႃးၸႂ်ယဵၼ်ၸႂ်ယၢဝ်းၼႆ လႆႈဢၼ်ၶႅမ်ႉ။ 09895272016။ ဢၼ်ၼႆႉၵေႃႈ မၼ်းပႆႇမီးငိုၼ်းၶႃႈၼေႃႈ၊ ပႆႇမီးငိုၼ်းၶႃႈ။ ႁႃထႅင်ႈၶႃႈၼေႃႈ၊ ႁႃတူဝ်မီးငိုၼ်း။ မႂ်ႇသုင်ၶႃႈ ပေႃႈသြႃႇၶူးၶႃႈ၊ မႂ်ႇသုင်ၶႃႈ။ ၸွႆႈတူၺ်းဢၼ်မီးငိုၼ်းပၼ်ၵၼ်ၶႃႈၼေႃႈ။ ဢၼ်တူဝ်မီးငိုၼ်းၼႆႉၵေႃႈ မၼ်းယၢပ်ႇ။ ပေႃးႁဝ်းၵႂႃႇလွမ်တူၺ်းၵေႃႈ ႁႂ်ႈမီး 36 ၵေႃႈလႆႈ၊ 63 ၵေႃႈလႆႈ။ ၼႆႉ ပိူၼ်ႈႁွင်ႉတူဝ်မီးငိုၼ်းၼၼ်ႉၼႃႇ ၼႃႇ။ ႁႂ်ႈမီးႁႂ်ႈၵူႈၵႃႈ 36 63 ၼႃႇ၊ 46 64 56 65 96 69 ႁႂ်ႈၼႆ ႁႂ်ႈမီးၵူႈ။ ပေႃးမီးတူဝ်မီးငိုၼ်းဝႆႉၼႆ ႁဝ်းၵေႃႈမီးငိုၼ်းငၢႆႈ၊ ႁႃငိုၼ်းၵေႃႈလႆႈငိုၼ်း ၼႃႇ၊ ႁဵတ်းၵၢၼ်ၵေႃႈလႆႈငိုၼ်း၊ ၵႃႉၶၢႆၵေႃႈၶၢႆလီ။ ႁဝ်းပဵၼ်ၵူၼ်းၼႆႉ တေလူဝ်ႇႁႃငိုၼ်းၵူႈဝၼ်းၵူႈဝၼ်းၼႃႇ။ ပေႃးတိုၼ်ႇမိူင်းလႅင်းမႃး ပေႃးလူဝ်ႇငိုၼ်းၸႂ်ႉဢဝ် ၵွပ်ႈပိူဝ်ႈၼၼ် လူဝ်ႇငိုၼ်းၼႃႇ။ ႁဝ်းတေႁဵတ်းသင် ႁဝ်းဝူၼ်ႉဝႃႈ ႁဝ်းလူဝ်ႇငိုၼ်းၼႆ တီႈတႄႉ ၼႃႇ ယႃႇပေလိုမ်း။ ပေႃးႁဝ်းလိုမ်းပႅတ်ႈတၢင်းယိူင်းဢၢၼ်းႁဝ်းၼႆ ႁဝ်းတေဢမ်ႇမီးငိုၼ်း။ ၼႂ်းၸႂ်ႁဝ်းၼႆႉ လူဝ်ႇဝူၼ်ႉဝႃႈ ႁဝ်းလူဝ်ႇငိုၼ်း ႁဝ်းလူဝ်ႇမီးငိုၼ်းၼႆ တီႈတႄႉ။ ပေႃးႁဝ်းဢမ်ႇလိုမ်းၼႆ ႁဝ်းၵႂႃႇသိုဝ်ႉမၢႆၽူင်း ႁဝ်းတေလႆႈဢၼ်လီၼႆႉ ၵႂႃႇႁႃမႂ်ႇၶႃႈ။ ၵႂႃႇလိူၵ်ႈဢၼ်မႂ်ႇဢႃႈ မီးၼမ်ၼႃႇ ၸွမ်းတၢၼ်ႇမီးၼမ်ၼႃႇ။ လိူၵ်ႈဢၼ်ၶႅမ်ႉၶႅမ်ႉ။ ပေႃးႁဝ်းယူႇႁဵတ်းၼႆ ႁဝ်းၵေႃႈဢမ်ႇမီးလႆႈလႃႈ။ ၵႂၢမ်းတႆးၼႆႉ ပိူၼ်ႈဝႃႈ ၼိုင်ႈၵိုတ်း ၼိုင်ႈႁိုင် ၼိုင်ႈပႆၼိုင်ႈၸဵဝ်းႁွတ်ႈထိုင်ၼႆဝႃႈ။ ပေႃးႁဝ်းၸုၵ်းႁေၵိုတ်းတူၺ်း ႁဝ်းတၢင်းလႂ်ၵေႃႈ ႁဝ်းဢမ်ႇထိုင်ႁေပွၵ်ႈ။ ပေႃးႁဝ်းၼင်ႈႁေဝူၼ်ႉ ႁဝ်းတၢင်းလႂ်ၵေႃႈ ဢမ်ႇထိုင်ႁေပွၵ်ႈ။ ပေႃးႁဝ်းလုၵ်ႉႁဵတ်း ႁဝ်းၵေႃႈတေထိုင်၊ ပေႃးႁဝ်းလုၵ်ႉၵႂႃႇ ႁဝ်းၵေႃႈတေထိုင်။ ႁဝ်းၵေႃႈပႆထိုင်ထိုင်ၵေႃႈယဝ်ႉ ပႆထိုင်ၵေႃႈယဝ်ႉ မၼ်းတိုၼ်းတေထိုင်ဝၼ်းၼႃႇ ၼႃႇ။ ယႃႇပေယူႇတီႈလဵဝ်၊ ယႃႇပေၼင်ႈယူႇ၊ ယႃႇပေၼွၼ်းယူႇ၊ ယႃႇပေၸုၵ်းယူႇ။ ႁဝ်းလူဝ်ႇလုၵ်ႉၵႂႃႇႁဵတ်းဢေႃႈ။ ပေႃးႁဝ်းလုၵ်ႉၵႂႃႇႁဵတ်းၼႆ ႁဝ်းတေထိုင်ယိူင်းမၢႆႁဝ်း။ ၼိုင်ႈၵိုတ်းၼိုင်ႈႁိုင် ၼိုင်ႈပႆၼိုင်ႈၸဵဝ်းႁွတ်ႈထိုင်ၼႃႇ ၵႂၢမ်းပိူၼ်ႈဝႃႈၼၼ်။ ႁဝ်းလူဝ်ႇပႆၵႂႃႇၸူး၊ ႁဝ်းၶႂ်ႈလႆႈသင် ႁဝ်းပႆၵႂႃႇၸူး၊ ႁဝ်းၶႂ်ႈလႆႈသင် ႁဝ်းလူဝ်ႇႁႃမၼ်းၼႃႇ။ ထိုင်ၵေႃႈယဝ်ႉ ဝၼ်းမၢင်တိုၼ်းတေလႆႈၼႃႇ။ တူဝ်တဝ်ႇတင်းပၢင်တၢႆး လႅၼ်ႈၶေႉၵၼ်ၼႃႇ။ တဝ်ႇၼႆႉ ပႆၵႂႃႇၵွၵ်းၵႅၵ်ႉ ၵွၵ်းၵႅၵ်ႉ တဝ်ႇပူၼ်ႉတၢင်းပၢင်တၢႆးၼၼ်ႉ ၵွပ်ႈပိူဝ်ႈမၼ်းၵိုတ်းလိုဝ်ႈလူင်းၵႂႃႇတိၵ်းတိၵ်းဢႃႈ တဝ်ႇၼႆႉၼႃႇ။ ထိုင်ၵေႃႈၵႂႃႇတိၵ်းတိၵ်း ႁဵတ်းတိၵ်းတိၵ်းၼႃႇ။ ပေႃးႁဝ်းႁဵတ်းတိၵ်းတိၵ်း ႁဝ်းၵေႃႈတိုၼ်းတေလႆႈ ႁဝ်းတိုၼ်းတေမီးငိုၼ်းၼႃႇ။ ဝႆႉၸႂ်ယဵၼ်ယဵၼ် ဝႆႉၸႂ်ယၢဝ်းယၢဝ်း ဝႆႉၸႂ်လီလီ ဝႆႉၸႂ်ၵတ်းၵတ်းယဵၼ်ယဵၼ်။ ႁဝ်းႁႃမၢႆၽူင်းၵေႃႈ ႁႃလီလီ၊ ပေႃးလီၵေႃႈဢဝ် ပေႃးဢမ်ႇလီၵေႃႈဢမ်ႇဢဝ်ၼႃႇ။ မႃးထၢမ်ထႅင်ႈၵေႃႈ 062 062 271 96 ၼႃႇ။ ဢၼ်ၼႆႉ 062 062 မီးသွင်တီႈ။ ၼၼ်ႉဢမ်ႇလီၶႃႈ လုၵ်ႈဢိူၺ်း ဢဝ်ပႅတ်ႈႁႂ်ႈလႃႈ။ ႁႃမႂ်ႇၼႃႇ လုၵ်ႈဢိူၺ်း။ ၶႂ်ႈမီးငိုၼ်း ၶႂ်ႈမီးၶမ်းၵေႃႈ ႁႃမႂ်ႇလႃႈ၊ ၵေႃႈသိုဝ်ႉမႂ်ႇၼႃႇ။ ပေႃးၶႂ်ႈမီးငိုၼ်းၼႆ သိုဝ်ႉမိူၼ်ပေႃႈသႂ်လၢတ်ႈၼႆႉၼႃႇ၊ 63 ဢမ်ႇၼၼ်ၵေႃႈ 36 ၼႃႇ လူဝ်ႇသိုဝ်ႉ 159၊ 65 56 လူဝ်ႇသိုဝ်ႉ မီးၵႃႈလႂ်ၵေႃႈဢဝ်ဢႃႈ။ ဢမ်ႇၼၼ်ၵေႃႈ 159 သိုဝ်ႉၵႂႃႇ ပေႃးၵႂႃႇႁွတ်ႈတူၺ်း ႁဝ်းၵႂႃႇၵႃႈလႂ်ၵေႃႈ ႁွတ်ႈတူၺ်းၼႃႇ။ ပေႃးၺႃးဢၼ်လီၵေႃႈ သိုဝ်ႉဝႆႉၵမ်းလဵဝ်။ မၼ်းလူဝ်ႇႁဝ်းၵႆႉသွၵ်ႈၵႆႉႁႃ လူဝ်ႇႁဝ်းၵႆႉလဵပ်ႈႁဵၼ်း လူဝ်ႇႁဝ်းၵႆႉတူၺ်းၵႆႉလွမ်ဢႃႈ။ ၶွင်လီၼႆႉ မၼ်းလူဝ်ႇႁဝ်းၶတ်းၸႂ်ႁႃ။ ပေႃးႁဝ်းဢမ်ႇၶတ်းၸႂ်ႁႃၼႆ မၼ်းဢမ်ႇမႃးၸူးႁဝ်းလူးၼႃႇ။ ႁဝ်းၶတ်းၸႂ်ႁႃႁႂ်ႈလႆႈ ႁႃလွႆးလွႆး ၸႂ်ယဵၼ်ယဵၼ် ၸႂ်ယၢဝ်းယၢဝ်းၼႃႇ။ ႁဝ်းႁႃလွႆးလွႆး တိုၼ်းတေလႆႈ။ ပေႃးၶႂ်ႈမီးငိုၼ်းၼႃႇ တူဝ်မီးငိုၼ်းၵေႃႈ ပေႃႈသႂ်လၢတ်ႈၼႄၼၼ်ႉၼႃႇ 63 36 ၼႃႇ ႁႂ်ႈမီးၼႂ်းပိူဝ်းႁဝ်းၼႃႇ။ 63 36 ၼႆႉ ပၢႆႁႂ်ႈပဵၼ် 159 ၼႃႇ။ 63 36 159 ၼႃႇ။ ထႅင်ႈဢၼ်ႁမ်ႉ 65 ၼႃႇ 65 56 ပၢႆႁႂ်ႈပဵၼ် 159 ၼႃႇ။ ၼႆႉတႄႉ ပေႃးႁႃလႆႈတႄႉ ပွင်ႇဝႃႈမီးငိုၼ်းတေႃႇၸူဝ်ႈတေႃႇပၢၼ်ၼႃႇ။ ၵူၺ်းၵႃႈ ပေႃး 159 ႁႃဢမ်ႇလႆႈ လုင်းသြႃႇၼႆၵေႃႈ ဢဝ်ႁႂ်ႈလႆႈ 65 56 ၵေႃႈလႆႈ 63 36 ၵေႃႈလႆႈၼႃႇ။ 159 ၼႆႉၵေႃႈ ႁႃယၢပ်ႇၵေႃႈၼေႃႈ။ ၵမ်းၼႆႉ ပီႈၼွင်ႉမႃးထၢမ်ထႅင်ႈ 062 962 7196 ၼႆႉ ပေႃးၸိူင်ႉၼႆ ယင်းၶႅၼ်းဢဝ်ၵၼ်ၼႃႇ ပေႃးမၼ်းမီး 96 96 ၼႆႉၼႃႇ 96 ၼႆႉ လႆႈငိုၼ်းလီၼႃႇ 96 ၼႆႉ လႆႈငိုၼ်းလီၼႃႇ။ ၵူၺ်းၵႃႈ 27 ၼႆႉ မၼ်းၽၢၼ်ငိုၼ်းၼႃႇ 27 ၼႆႉၼႃႇ 27 ၼႆႉ မၼ်းမီးငိုၼ်း 96 လႆႈလီ 96 ႁႂ်ႈ 69 ႁႂ်ႈၼႃႇ လႆႈငိုၼ်းလီ။ ဢဝ်မႃးထၢမ်ထႅင်ႈၵေႃႉၵေႃႈ 061 705 6992 ၼႃႇ။ ဢၼ်ၼႆႉၵေႃႈ 061 ၼႆႉၼႃႇ ဢၼ် 706 705 ၼႃႇ 6992 ၼႃႇ။ ၵူၼ်းၸၢႆးၼႆႉ ပိူၼ်ႈဢဝ် 2 ဝႆႉတၢင်းပၢႆ၊ ၵူၼ်းၸၢႆးၼႆႉ ပိူၼ်ႈဝႄႈ၊ ၵူၼ်းၸၢႆးၼႆႉ ယႃႇပေဢဝ် 2 ဝႆႉတၢင်းပၢႆၼႃႇလႃႈ။ ပေႃးႁဝ်းဢဝ် 2 ဝႆႉတၢင်းပၢႆၼႆႉ မၼ်းလီၼႃႇ။ 2 ၼႆႉ ပွင်ႇဝႃႈ ၵူၼ်းယိင်းဢႃႈ၊ 2 ၼႆႉ ပွင်ႇဝႃႈ လိူၼ်၊ 2 ၼႆႉ ပွင်ႇဝႃႈ ဢွၼ်ႇ ဢူၼ်ႈဢွၼ်ႇ။ ပေႃးပဵၼ်မၢႆၽူင်းၵူၼ်းၸၢႆးၼႆႉ 2 ပိူၼ်ႈဝႆႉတၢင်းပၢႆၼႃႇလႃႈ ၼႃႇ။ ပိူၼ်ႈပၼ်ၵူၼ်းယိင်းၸႂ်ႉၵူၺ်း 2 ၼႆႉ။ ၵူၼ်းၸၢႆးၼႆႉ ပိူၼ်ႈဝႆႉတၢင်းပၢႆမၼ်း ႁႃမႂ်ႇႁႂ်ႈၼႃႇ။ ၸႂ်ဢူၼ်ႈၸႂ်ဢွၼ်ႇၼႃႇ ပိူၼ်ႈၸႂ်ႉႁၢင်ႈၵေႃႈ ဢေႃႈ ၼႆတိၵ်းတိၵ်းဢႃႈ ယွမ်းပိူၼ်ႈတိၵ်းတိၵ်းဢႃႈ မၼ်းပဵၼ်ၽူႈၼမ်းပိူၼ်ႈလႆႈ။ 2 ၼႆႉ ပဵၼ်တႃႇၵူၼ်းယိင်းၵူၺ်း တူဝ် 2 ၼႆႉ တႃႇၵူၼ်းယိင်းၵူၺ်း။ 2 ၼႆႉ ယႃႇပေဝႆႉတၢင်းပၢႆၼႃႇ။ ၵူၼ်းၸၢႆးၼႆႉတႄႉ 2332 ၼႆႉ ဢမ်ႇလူဝ်ႇၸႂ်ႉၵေႃႈလႆႈၼႃႇ၊ ၵူၼ်းၸၢႆးၼႆႉ ဢမ်ႇလူဝ်ႇၸႂ်ႉ။ တူဝ် 2 ပွင်ႇၸပ်းၵၼ် တူဝ် 2 တူဝ် 3 တူဝ် 3223 ပေႃးဢဝ်ၵႂႃႇဝႆႉတၢင်းပၢႆ ႁႂ်ႈၶႅၼ်းႁိုင်မႃးၼႆႉ မၼ်းမီးၽုင်းတၶူဝ်းၶႃႈၼႃႇ၊ မၼ်းတေယွမ်းၵႂႃႇတိၵ်းတိၵ်း ယႃႇပေၸႂ်ႉ။ ဢဝ်ၶႅမ်ႉၶႅမ်ႉဝႆႉတၢင်းပၢႆ။ ၵူၼ်းၸၢႆးၼႆႉ လူဝ်ႇလႆႈၵႅၼ်ႇၶႅင် လူဝ်ႇလႆႈမီးဢမ်းၼၢတ်ႈၼႃႇ၊ တူဝ်ၵႅၼ်ႇၶႅင် ၸႂ်ၵႅၼ်ႇၶႅင် လူဝ်ႇမီးဢမ်းၼၢတ်ႈ။ မိူဝ်ႈၼႆႉၵေႃႈ လႆႈဝႃႈ မႃးတွၼ်ႈပၼ်ဢၼ်လီလီၶႃႈ ပေႃႈမႄႈပီႈၼွင်ႉၶဝ်။ ႁႂ်ႈမိူၼ်ၼင်ႇၸုင်သြႃႇတႅမ်ႈဝႆႉၼႆႉၼႃႇ၊ 089630000159 ၼႆႉၵေႃႈ သိုဝ်ႉဢၼ်ၼိုင်ႈ။ 089650000159 ၼႆႉသိုဝ်ႉ။ ပေႃးလႆႈၸိူင်ႉၼႆတႄႉ ၶျၢမ်းသႃႇတေႃႇၸူဝ်ႈၶႃႈ ပေႃႈမႄႈပီႈၼွင်ႉဢိူၺ်း။ 0945846308 ၼေႃႈ၊ ၸိူင်ႉၼႆလႆႈယူႇ ၸိူင်ႉၼႆလႆႈယူႇၼႃႇ ၸိူင်ႉၼႆလႆႈယူႇ။ ၵူၼ်းၸၢႆးၸိူင်ႉၼႆလႆႈယူႇၼႃႇ။ ၵူၼ်းၸၢႆးၸိူင်ႉၼႆလႆႈၶႃႈ။ ၵူၼ်းၸၢႆးၼႆႉ လူဝ်ႇပဵၼ်တူဝ်ယႂ်ႇၼႃႇ၊ တူဝ် 7 တူဝ် 8 တူဝ် 9 ပုၼ်ႉ၊ တင်ႈတႄႇတူဝ် 5 ၶိုၼ်ႈတၢင်းၼိူဝ်ၵႂႃႇၼႃႇ။ တူဝ် 4 ၵေႃႈ ယင်းပေႃးလႆႈယူႇ။ ပေႃးႁႃလႆႈၵေႃႈ ၶတ်းၸႂ်ႁႃ မီးငိုၼ်းမႃးၸႂ်ႉ၊ ၵူႈၵေႃႉၵေႃႈ ႁႂ်ႈမီးငိုၼ်းမီးၶမ်းၼေႃႈ။ ဢၼ်ၼႆႉ ဢမ်ႇယုမ်ႇၵေႃႈ ယႃႇပေဝႃႈ၊ သူၸဝ်ႈၸၢမ်းတူၺ်း ၸဵၼ်းၸႃးတူၺ်းလီလီ၊ ဝူၼ်ႉတူၺ်းယၢဝ်းယၢဝ်း၊ တူၺ်းၵႂႃႇ တူၺ်းၵႂႃႇၼႃႇ။ လဵပ်ႈႁဵၼ်းၵႂႃႇ လဵပ်ႈႁဵၼ်းၵႂႃႇ သူၸဝ်ႈတေႁၼ်ဢၵျူဝ်းၵူၺ်း။ လွင်ႈဝႃႈ ႁဝ်းၶႃႈပဵၼ်သြႃႇ မႃးပွင်ႇလႅင်းပၼ် ပေႃႈမႄႈပီႈၼွင်ႉၶဝ် ႁႂ်ႈလႆႈၸႂ်ႉမၢႆၽူင်း ဢၼ်မီးငိုၼ်းၼမ်။ ဢၼ်ၼႆႉၵေႃႈ ႁဝ်းၶႃႈမီးပဵၼ်ၸုမ်းပဵၼ်ၸိူဝ်းဝႆႉ ၼႂ်းၵမ်ႇၽႃႇၼႆႉ။ မၼ်းၸိူင်ႉၼင်ႇမိူင်း ဢၼ်ပိူၼ်ႈတီႈမိူင်း ပိူၼ်ႈတူၺ်း မိူင်းသိင်ႇၵပူဝ်ႇ မိူင်းၵျႃႇပၢၼ်ႇၼႃႇ၊ မိူင်းပၢႆးမၢၵ်ႈမီးလီၼႆႉ မိူင်းၶႄႇၼႃႇ၊ မိူင်းထႆး ဢၼ်ပိူၼ်ႈတူၺ်း ႁဝ်းၶႃႈၵေႃႈ ဢဝ်မႃးတူၺ်း ႁႂ်ႈပေႃႈမႄႈပီႈၼွင်ႉၶဝ် လႆႈၸႂ်ႉဢၼ်လီမၼ်းၼႃႇ၊ ႁႂ်ႈၸႂ်ႉဢၼ်လီမၼ်း၊ ၸႂ်ႉႁႂ်ႈမီးၽွၼ်းလီ၊ ႁႂ်ႈမီးဢၵျူဝ်းၼမ်ၼမ်၊ ႁႂ်ႈလႆႈၽွၼ်းလီၼမ်ၼမ်၊ ႁႂ်ႈမီးငိုၼ်းမီးၶမ်းၼမ်ၼမ်ၶႃႈၼေႃႈ။ ၶႃႈ မိူဝ်ႈၼႆႉၵေႃႈ မီးပီႈၼွင်ႉမႃးတႆႈတဵၼ်းၶႃႈ၊ တေၵႂႃႇတႆႈတဵၼ်းပၼ် ပေႃႈမႄႈပီႈၼွင်ႉၵွၼ်ႇ။ ယၢမ်းတေႃႈလဵဝ်ၼႆႉ ယၢမ်း 7 မူင်းဢႃႉ၊ 7 မူင်းပၢႆဢႃႉၶႃႈ။ ၶႃႈတေၵႂႃႇတႆႈတဵၼ်း တဵၼ်းၸူႉ တဵၼ်းလၢပ်ႈ တဵၼ်းႁႄႉၽေးပၼ် ပေႃႈမႄႈပီႈၼွင်ႉႁေ ၵွႆးႁူပ်ႉပၼ်ထႅင်ႈၶႃႈၼေႃႈ။ ၶႃႈၵေႃႈ မႃးလၢတ်ႈတေႃႇ ပေႃႈမႄႈပီႈၼွင်ႉၶဝ်ၵေႃႈ ၼမ်ဢႃႉ၊ ထွမ်ႇတူၺ်းၶႃႈၼေႃႈ။ ဢဝ်ၵႂႃႇလၢတ်ႈပၼ် တႆးၵေႃႉတႆးသေႇၼမ်ၼမ်၊ သိုပ်ႇလၢတ်ႈပၼ် တႆးၵေႃႉၼမ်ၼမ်၊ သျႄးၼမ်ၼမ်၊ ၵူတ်းထုၵ်ႇၸႂ်ၼမ်ၼမ်၊ ၵူတ်းသျႄးၼမ်ၼမ်၊ ႁႂ်ႈပိူၼ်ႈႁူႉၼမ်ၼမ်ၶႃႈ။ ႁႂ်ႈၽႄတင်းၵမ်ႇၽႃႇၼႆႉ ႁႂ်ႈၽႄၼမ်ၼမ်၊ ႁႂ်ႈၽႄၼမ်ၼမ်၊ ႁႂ်ႈပိူၼ်ႈႁူႉၼမ်ၼမ်ၶႃႈၼေႃႈ။ ၶႅၼ်းတေႃႈ ၵူတ်းလၢႆႉ ၵူတ်းသျႄးၼမ်ၼမ်၊ ၵူတ်းထုၵ်ႇၸႂ်ၼမ်ၼမ်ၶႃႈ။ တဵၵ်းထုၵ်ႇၸႂ် ၵူတ်းသျႄးၼမ်ၼမ်၊ ႁႂ်ႈၽႄၼမ်ၼမ်ၶႃႈ။ ႁႂ်ႈၵူၼ်းႁူႉၼမ်ၼမ်ၶႃႈ။ ပေႃးလႆႈၸႂ်ႉၸိူင်ႉၼႆၼႆႉ ပဵၼ်သထေးၶႃႈၼႆႉ၊ ပဵၼ်သထေးတႄႉတႄႉၼႃႇ။ ပေႃးၽႂ်မီးမိူၼ်ၼႆၼႆႉ ပဵၼ်ၵူၼ်းမီးၶျၢမ်းသႃႇတႄႉတႄႉၶႃႈ။ မႂ်ႇသုင်ၶႃႈ ၶႃႈသြႃႇမိူင်းလီ ၸူဝ်ႈၶၢဝ်းၵဵင်းမႆႇၶႃႈ။ မႂ်ႇသုင်ၶႃႈ။